ၸွမ်းၼင်ႇလွႆၽူႈၶၢတ်ႈလၢမ်းဝႃႈ ဝၼ်းတၢင်းၼႃႈၼၼ်ႉ ပေႃႈယႂ်ႇလူင်ပူႇတိၼ်ႇ တေတိုၵ်းသိမ်းဢဝ်တင်းၵမ်ႇၽႃႇ ဝႃႈၼၼ်။ ယဝ်ႉထႅင်ႈ ၶၢတ်ႈလၢမ်းဝႆႉဝႃႈ လၢတ်ႈတေႃႇၵၼ်ၵေႃႈ ဢမ်ႇတၢပ်ႈလူဝ်ႇၸႂ်ႉသဵင် ၸႂ်ႉၸႂ်သေ လၢတ်ႈတေႃႇၵၼ်ၵူၺ်းၵေႃႈ တေလႆႈၼႆ ဝၼ်းတၢင်းၼႃႈမႃး။ ယဝ်ႉၵေႃႈ ၵူၼ်းလိပ်း တေၸၢင်ႈလၢတ်ႈတေႃႇၵူၼ်းတၢႆလႆႈၼႆ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်း ႁွင်ႈၵၢၼ်ၵူၼ်းၶႂ်ႈဢုပ်ႇလၢတ်ႈ ၸွင်ႇမီးတင်း 16 ၶေႃႈ ၽူႈၶၢတ်ႈလၢမ်း ဢဝ်မႃးၽၢၵ်ႇပၼ် ဢူၺ်းၵေႃႉႁဝ်းၶဝ်ၶႃႈဢေႃႈ။ ၸွမ်းၼင်ႇဢၼ်ၽူႈၶၢတ်ႈလၢမ်းၶဝ် ၶၢတ်ႈလၢမ်းမႃးဝႆႉၸိူဝ်းၼၼ်ႉ မၢင်ၸိူဝ်းၵေႃႈပဵၼ်မႃးတႄႉ မၢင်ၸိူဝ်းၵေႃႈယင်းပႆႇထိုင်။ ၼင်ႇႁိုဝ်တေဢမ်ႇသဵင်ႈၶၢဝ်းယၢမ်း ႁဝ်းၶႃႈၵႂႃႇထွမ်ႇၸွမ်းၵၼ်ၶႃႈ။ ဢၼ်ၼွတ်ႉရႃႇတႃႇမုတ်ႉ ၶၢတ်ႈလၢမ်းဝႆႉမိူဝ်ႈ 400 ပီပူၼ်ႉၼၼ်ႉ လွင်ႈလၢဝ်ဢင်းၶၢၼ်းလႄႈ လုၵ်ႈၵမ်ႇၽႃႇၶွင်ႁဝ်း ယဝ်ႉလွင်ႈသိုၵ်းၵမ်ႇၽႃႇ ပွၵ်ႈသွင်ပွၵ်ႈသၢမ်ၸိူဝ်းၼႆႉ ထုၵ်ႇၼွတ်ႉရႃႇတႃႇမုတ်ႉ ၶၢတ်ႈလၢမ်းဝႆႉယဝ်ႉ ႁႄႉလႄႈတႅမ်ႈဝႆႉၼႂ်းပပ်ႉ မီးယူႇ 400 ၶေႃႈဝႃႈၼႆ။ ၼႂ်းပပ်ႉလိၵ်ႈၼၼ်ႉ တႅမ်ႈဝႆႉဝႃႈ ၾႆးၼႂ်းတွင်ႉၾႃႉ တေတူၵ်းသႂ်ႇၵမ်ႇၽႃႇ မိူဝ်ႈၶိင်ႇၶႃႈၶၢဝ်းယၢမ်းလၢဝ်ၽုတ်းမွတ်ႇႁၢႆပႅတ်ႈ။ ဝူၼ်ႉဝႃႈ လွင်ႈၼႆႉတႄႉ ဢၢပ်ႈတေပဵၼ်ၵႂႃႇလႆႈတႄႉယူႇ ယွၼ်ႉပိူဝ်ႈဝႃႈ ဢီႇလွၼ်ႇမၢတ်ႉၶဝ် ၶတ်းၸႂ်ပွင်သၢင်ႈလၢဝ်ပွမ် သူင်ႇၶိုၼ်ႈၵႂႃႇၼွၵ်ႈၵမ်ႇၽႃႇပုၼ်ႉ ဢမ်ႇထၢတ်ႇဢမ်ႇဝၢႆးသေပွၵ်ႈ လႄႈတင်းလၢႆၸိုင်ႈမိူင်းၶဝ်ၼႆၵေႃႈ ၶတ်းၸႂ်ပွင်သၢင်ႈႁင်းၽႂ်ႁင်းမၼ်း။ ဝၼ်းမိူဝ်ႈၼႆႉ ႁမ်ႉပိူဝ်ႈႁွတ်ႈထိုင်ၼိူဝ်လိူၼ်ပုၼ်ႉယဝ်ႉ။ ပိူၼ်ႈဝႃႈ ၵူၼ်းႁဝ်းတေႁဵတ်းလႄႈပွင်သၢင်ႈႁွတ်ႈထိုင်လၢဝ်ဢင်းၶၢၼ်း ဝၼ်းတၢင်းၼႃႈ ၼႂ်းပီ 2030 ၼႆႉၶႃႈဝႃႈ။ ဢွၼ်တၢင်းသုတ်း တေသူင်ႇလၢဝ်ပွမ်ၶိုၼ်ႈၵႂႃႇတီႈၼိူဝ်လၢဝ်ဢင်းၶၢၼ်းပုၼ်ႉ ဝႃႈမိူဝ်ႈၽွင်းႁွတ်ႈဢွၼ်တၢင်းၼၼ်ႉ လၢဝ်ပွမ်တေတႅၵ်ႇလူႉၵွႆပႅတ်ႈဝႃႈၼႆ။ ပေႃးတေဝႃႈ 2030 ၼႆတႄႉ ဢမ်ႇပေႃးၵႆၼႆယဝ်ႉ။ ႁဝ်းဢွၼ်ၵၼ်ပႂ်ႉတူၺ်းဝႃႈ ၸွင်ႇမၼ်းတေပဵၼ်ၵႂႃႇလႆႈတႄႉၼႆ။ ၶေႃႈထီႉၵဝ်ႈ ၶၢတ်ႈလၢမ်းဝႆႉလွင်ႈၸဝ်ႈႁေႃၶမ်းဢင်းၵိတ်ႉ ဝၼ်းတၢင်းၼႃႈ လွင်ႈသုၵ်ႉသၵ်ႉဢၼ်တေပေႃႇပွၵ်ႈပဵၼ်မႃး ဝၢႆးႁႄၸဝ်ႈၼၢင်းႁေႃၶမ်း ဢလီႇယႃႇသပႅတ်ႉ ထီႉသွင် လႆႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ။ ၸဝ်ႈႁေႃၶမ်းၼၢင်းဢလီႇယႃႇသပႅတ်ႉၼႆႉ တေၽွင်းငမ်းဝၢၼ်ႈမိူင်းလႆႈၶၢဝ်းႁိုင် လႄႈပဵၼ်တီႈႁၵ်ႉၶွင်မူႇဝၢၼ်ႈၵူၼ်းမိူင်းၶဝ်ၼႆ။ ၵူၼ်းဝၢၼ်ႈၵူၼ်းမိူင်းဢင်းၵိတ်ႉၶဝ်ၼၼ်ႉ ၸွင်ႇလႆႈမႃးတူၺ်းလွင်ႈဢၼ်ၽူႈၶၢတ်ႈလၢမ်း ၶၢတ်ႈလၢမ်းဝႆႉၼၼ်ႉ ႁမ်ႉၶႆႈၸႂ်ဝႆႉၼႆ။ ႁဵတ်းၼၼ်ႁႄလႄႈ ပပ်ႉၵဝ်ႇဢၼ်ၼွတ်ႉရႃႇတႃႇမုတ်ႉ ၶၢတ်ႈလၢမ်းဝႆႉၸိူဝ်းၼၼ်ႉ ၶိုၼ်းပဵၼ်တီႈသူၼ်ၸႂ်ၵူၼ်းမိူင်းဢင်းၵိတ်ႉၶဝ်တႄႉတႄႉဝႃႈဝႃႈ။ ယွၼ်ႉပိူဝ်ႈဝႃႈ ၼႂ်းလိၵ်ႈၼၼ်ႉ ၶၢတ်ႈလၢမ်းဝႆႉလွင်ႈၸဝ်ႈႁေႃၶမ်းမိူင်းဢင်းၵိတ်ႉ ဝၼ်းတၢင်းၼႃႈ ဢၼ်တေၵိူတ်ႇပေႃႇပွၵ်ႈပဵၼ်မႃးၼၼ်ႉ။ ဝၢႆးလင်ႁႄၸဝ်ႈၼၢင်းႁေႃၶမ်း လႆႈလုၵ်ႉသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼၼ်ႉ ၸဝ်ႈႁေႃၶမ်းတေဢၼ်ၶိုၼ်းမႃးၼင်ႈပလၢင်ႇတႅၼ်းၸဝ်ႈၼၢင်းႁေႃၶမ်း တေဢမ်ႇလႆႈပဵၼ်တီႈႁၵ်ႉ ထုၵ်ႇၸႂ်ပေႃႈမႄႈၵူၼ်းမိူင်းဢင်းၵိတ်ႉၶဝ်။ ယွၼ်ႉပိူဝ်ႈၸိူင်ႉၼင်ႇၼၼ် ၸဝ်ႈႁေႃၶမ်းၵေႃႉမႂ်ႇ ဢၼ်တေၶိုၼ်ႈမႃးၼင်ႈပလၢင်ႇၼႆႉ တေထုၵ်ႇၵူၼ်းမိူင်းၶဝ်လိုပ်ႈလမ်းပႅတ်ႈ။ ႁႄယဝ်ႉၵေႃႈ ၵူၼ်းဢၼ်တေမႃးၼင်ႈပလၢင်ႇဝူင်းသႅင်ၵေႃႉမႂ်ႇၼႆႉ ပိူၼ်ႈဝႃႈ ဢမ်ႇထၢင်ႇဢမ်ႇမုင်ႈမွင်းဝႃႈ တေလႆႈၼင်ႈပလၢင်ႇၼႆ။ ၵူၼ်းဝၢၼ်ႈၵူၼ်းမိူင်းဢင်းၵိတ်ႉၶဝ် လိုဝ်းလၼ်ႈၵၼ်ၵႂႃႇတင်းသဵင်ႈ။ ၶုၼ်ႁေႃၶမ်းပႃးဢၼ် ၵူၼ်းဝၢၼ်ႈၵူၼ်းမိူင်းတေဢမ်ႇၵျိူၵ်ႈၼၼ်ႉ ဝူၼ်ႉဝႃႈပဵၼ် ၸဝ်ႈၸၢႆးၶျႃးထီႉသွင် ဢၼ်တေမႃးၽွင်းငမ်းတႅၼ်းၸဝ်ႈၼၢင်းႁေႃၶမ်း ဢၼ်လႆႈသဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉ။ ၵူၺ်းၼႃႇဝႃႈ ၸဝ်ႈၸၢႆးၶျႃးၵေႃႉၼႆႉ ဢမ်ႇပဵၼ်တီႈႁၵ်ႉၶွင်ၵူၼ်းမိူင်း။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈသင်လႄႈ ဢမ်ႇပဵၼ်တီႈႁၵ်ႉၶွင်ၵူၼ်းမိူင်းၼၼ်ႉတႄႉ ႁဝ်းဢမ်ႇဢုပ်ႇယဝ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ၶၢတ်ႈလၢမ်းဝႆႉဝႃႈ ၸဝ်ႈၸၢႆးထႅင်ႈၵေႃႉၼိုင်ႈ ဢၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇထၢမ်ဢမ်ႇထိူမ်သေ တေလႆႈမႃးၼင်ႈပလၢင်ႇဝူင်းသႅင်ၼၼ်ႉ ဝူၼ်ႉဝႃႈပဵၼ်ၸဝ်ႈၸၢႆးႁႄႇလီႇ။ ထိုင်တီႈဝႃႈ ဝၼ်းမိူဝ်ႈၼႆႉ သၢႆငၢႆငဝ်းလၢႆး ၸဝ်ႈၸၢႆးၵေႃႉၼႆႉ ဢမ်ႇဢၢပ်ႈတေလႆႈၶိုၼ်ႈၼင်ႈပလၢင်ႇဝူင်းသႅင်ၼႆႁေတႃႉၵေႃႈ ယွၼ်ႉပိူဝ်ႈဝႃႈ မၼ်းၸဝ်ႈပဵၼ်ၼွင်ႉၸၢႆး ၸဝ်ႈၸၢႆးၶျႃး။ မိူဝ်ႈလဵဝ်ၼႆႉ မၼ်းၸဝ်ႈလႆႈၶၢႆႉၵႂႃႇယူႇဝႆႉတီႈဢမေႇရိၵႃးပုၼ်ႉယဝ်ႉ။ လွင်ႈၶၢတ်ႈလၢမ်းဝႆႉလွင်ႈၼႆႉ မၼ်းတေတႄႉဢမ်ႇတႄႉၼႆ ႁဝ်းပႂ်ႉတူၺ်းၵႂႃႇၸွမ်းၵၼ်ၶႃႈ ဝၼ်းတၢင်းၼႃႈ။ ဢၼ်ထီႉပႅတ်ႇ လွင်ႈတၢင်း ရူဝ်ႇပူဝ်ႇ သျွပ်ႉပိင်ႇ။ ပေႃးတေလၢတ်ႈလွင်ႈ သျွပ်ႉပိင်ႇ ဢွၼ်ႊလၢႆႊၼႆတႄႉ ဝၼ်းမိူဝ်ႈၼႆႉ ပဵၼ်လွင်ႈထမ်ႇမတႃႇၶွင်ၵူၼ်းႁဝ်းယဝ်ႉၶႃႈၼေႃႈ။ ၶႂ်ႈလႆႈၶူဝ်းၶွင် ၶႂ်ႈသိုဝ်ႉၶူဝ်းၶွင်ၼႆၵေႃႈ ဢမ်ႇတၢပ်ႈလူဝ်ႇၵႂႃႇထိုင်ၵႃႈတီႈမၼ်းၵေႃႈ လဵတ်းၼိဝ်ႉသေယဝ်ႉၵေႃႈ မႃးႁွတ်ႈထိုင်တီႈ ၼႆၼၼ်ႉ ႁမ်ႉမႅၼ်ႈတႄႉယူႇလူး။ ဝၼ်းတၢင်းၼႃႈၼၼ်ႉ တေၶိုၼ်ႈယႂ်ႇလိူဝ်သေၼႆႉ ဢၼ်တေမႃးသူင်ႇၶူဝ်းၶွင်ၸိူဝ်းၼႆႉ ဢမ်ႇတၢပ်ႈလူဝ်ႇၸႂ်ႉၵူၼ်းယဝ်ႉၼႆ ယွၼ်ႉပိူဝ်ႈဝႃႈ တေမီးဢၼ်မႃးတႅၼ်းၵူၼ်းႁဝ်း မိူၼ်ၸိူင်ႉၼင်ႇ ၵူၼ်းလဵၵ်းၸိူဝ်းၼႆႉ ဢမ်ႇၼၼ် တေပိၼ်ႇမႃးၸႂ်ႉတရူၼ်းႁေ ယဝ်ႉၵေႃႈ သူင်ႇၶွင်မႃးပၼ်တီႈႁိူၼ်း လူၺ်ႈဢမ်ႇတၢပ်ႈလူဝ်ႇၸႂ်ႉၶၢဝ်းယၢမ်းႁိုင် တေလႆႈၸႂ်ႉၶၢဝ်းယၢမ်း ဢမ်ႇပူၼ်ႉမွၵ်ႈ 30 မိၼိတ်ႉၸိူဝ်းၼႆႉၵူၺ်း။ လွင်ႈတၢင်းဢၼ်ပိၼ်ႇလႅၵ်ႈလၢႆႈၸိူဝ်းၼႆႉ ႁဝ်းၵေႃႈတေလႆႈႁူႉႁၼ် တင်ႈတႄႇၸဵမ်မိူဝ်ႈလႂ်ပုၼ်ႉ တင်ႈတႄႇတဵမ်မိူဝ်ႈ 2006 ပုၼ်ႉ တီႈၸိုင်ႈမိူင်းသႁရတ်ႉဢမေႇရိၵႃႇ ၶဝ်ၼၼ်ႉ လႆႈပိုတ်ႇၸႂ်ႉၵၢၼ်မႃး ပေႃးႁိုင်ယဝ်ႉၼႆၶႃႈဝႃႈ။ လူင်ပွင်ၸိုင်ႈမိူင်းသႁရတ်ႉဢမေႇရိၵႃႇ ပိုတ်ႇၶႂၢင်ႉပၼ်ၵူၼ်းမိူင်း မီးဢၶႂၢင်ႉ တႃႇတေၸႂ်ႉတိုဝ်း ၼႃႈၾႃႉမိူင်းဢမေႇရိၵၢၼ်ႇ ပုၼ်ႈတႃႇတေၵႃႉၶၢႆတေႃႇၵၼ်ၼၼ်ႉ ၶႃႈဢေႃႈ။ တင်ႈတႄႇဝၼ်းၼၼ်ႉ တေႃႇထိုင်ပီ 2016 ၼၼ်ႉ ၵုမ်ႇပၼီႇဢမေႇၸွၼ်ႇယႂ်ႇလူင် ၸင်ႇလႆႈပိုတ်ႇၸႂ်ႉတူၼ်းႁေလႄႈ ၵႃႉၶၢႆ ၼင်ႇယိုင်ႈယိုင်ႈယႂ်ႇယႂ်ႇ ဢွၼ်တၢင်းသုတ်း ၼႂ်းၵမ်ႇၽႃႇၼႆႉ ၸႂ်ႉလုၵ်ႈပွၼ်းလူင်ဢၼ်ယႂ်ႇယႂ်ႇ ယဝ်ႉၵေႃႈ ပွႆႇလုၵ်ႈတူၼ်းဢွၼ်ႇလဵၵ်ႉလဵၵ်ႉသေ သမ်ႉပေႃးတဵမ်ၵႂႃႇၼိူဝ်တွင်ႉၾႃႉ တႃႇတေၵႃႉၶၢႆ ယိူင်းၵၼ်လႆႈမိူၼ်ၼင်ႇၽုင်မႅင်းမဝ်ႈၼၼ်ႉယဝ်ႉ။ ၶဝ်ဝႃႈ ယွၼ်ႉပိူဝ်ႈၸိူင်ႉၼင်ႇၼႆယဝ်ႉ ယွၼ်ႉပိူဝ်ႈလုၵ်ႉၵႃႈတီႈၼႆႈႁေ လႄႈ သိုပ်ႇၵႂႃႇဝၼ်းတၢင်းၼႃႈ ၵူၼ်းႁဝ်းၼၼ်ႉ တေၵႃႉၶၢႆၵၼ်ၼင်ႇလႅတ်းလႅတ်းဝႆးဝႆး ဢဝ်မိုဝ်းႁေတီႉလၢႆႉၵူၺ်းၵေႃႈ ၶူဝ်းၶွင်မႃးႁွတ်ႈတီႈပၢၵ်ႇၼႃႈႁဝ်းၵမ်းသိုဝ်ႈယဝ်ႉ။ ပေႃးဝႃႈႁဝ်းဢမ်ႇၵျိူၵ်ႈ ႁဝ်းဢမ်ႇလႆႈၸႂ်ၼႆၵေႃႈ ႁဝ်းၶိုၼ်းသူင်ႇပၼ်ၶိုၼ်းလူၺ်ႈ ငၢႆႈငၢႆႈလူမ်လူမ် လႅတ်းလႅတ်းဝႆးဝႆး ဢမ်ႇတၢပ်ႈၸႂ်ႉၶၢဝ်းယၢမ်းႁိုင်ၼႆၶႃႈဝႃႈ။ လွင်ႈၸိူဝ်းၸႃးၼႆႉ ႁဝ်းႁူပ်ႉႁၼ်ၵၼ်ယူႇယဝ်ႉၶႃႈၼေႃႈ မိူဝ်ႈလဵဝ်။ ၶေႃႈထီႉပႅတ်ႇ ၵူၼ်းႁဝ်းတေလၢတ်ႈတေႃႇၵၼ်လူၺ်ႈဢမ်ႇၸႂ်ႉသဵင် တေၸႂ်ႉၸႂ်ႁေလၢတ်ႈတေႃႇၵၼ်ၵူၺ်း။ ယဝ်ႉၵေႃႈ ႁဝ်းၼႆႉ တေလၢတ်ႈတေႃႇလႆႈၵူၼ်းဢၼ်တၢႆၵႂႃႇၸိူဝ်းၼၼ်ႉ။ သင်ဝႃႈပိူၼ်ႈမႃးလၢတ်ႈၼႄတႆးၵေႃႉႁဝ်းၶဝ်ၸိူင်ႉၼႆ တႆးၵေႃႉႁဝ်းၶဝ်ၵေႃႈတေဝႃႈ ၵူၼ်းၵေႃႉၼၼ်ႉယွင်ႇယဝ်ႉ ပဵၼ်ၵႂႃႇဢမ်ႇလႆႈၼႆ။ ၵူၺ်းၼႃႇ လွင်ႈၼႆႉလႆႈထုၵ်ႇၶၢတ်ႈလၢမ်းဝႆႉယဝ်ႉ။ ၽူႈၶၢတ်ႈလၢမ်းၼၼ်ႉပဵၼ် ရေႇၶိူတ်ႉဝၢႆႇ။ ရေႇၶိူတ်ႉဝၢႆႇၼႆႉပဵၼ်ၽႂ် ပဵၼ်ၵေႃႉလႂ်။ ဢၼ်ဝႃႈၼၼ်ႉ ရေႇၶိူတ်ႉဝၢႆႇၼႆႉၵေႃႈပဵၼ် ၽူႈပွင်သၢင်ႈၵူႈၸိူဝ်ႉၵူႈလွင်ႈ လႄႈတင်းပဵၼ်ၽူႈၶၢတ်ႈလၢမ်းတီႈမိူင်းဢမေႇရိၵၢၼ်ႇ ၸိုဝ်ႈသဵင်ယႂ်ႇၵေႃႉၼိုင်ႈ ဢၼ်ၶဝ်လႆႈၶၢတ်ႈလၢမ်းဝႆႉလၢႆၸိူဝ်ႉလၢႆလွင်ႈၸိူဝ်းၼၼ်ႉ။ ထိုင်တီႈႁေဝႃႈ ၵူၼ်းတင်းၼမ်ဝႃႈ ၶဝ်ယွင်ႇၼႆႁေတႃႉၵေႃႈ ၵူၺ်းၼႃႇဝႃႈ ဢၼ်ၶဝ်ၶၢတ်ႈလၢမ်းဝႆႉၸိူဝ်းၼၼ်ႉ ပိူၼ်ႈလႆႈႁဵတ်းဢွၵ်ႇမႃး လၢႆၸိူဝ်ႉလၢႆလွင်ႈယဝ်ႉ။ ယဝ်ႉၵေႃႈ ဢၼ်ၶဝ်ၶၢတ်ႈလၢမ်းၸိူဝ်းၼၼ်ႉ ႁဝ်းၵေႃႈၸႂ်ႉလူၺ်ႈ ႁဝ်းဢမ်ႇႁူႉတူဝ်ၵွၼ်ႇ မၢင်ၸိူဝ်ႉမၢင်မဵဝ်း။ မိူၼ်ၸိူင်ႉၼင်ႇ ပရူဝ်ႇၵရႅမ်ႇတတ်းသဵင်၊ ပရူဝ်ႇၵရႅမ်ႇတတ်းတေႃႇ၊ ပရူဝ်ႇၵရႅမ်ႇဢၢၼ်ႇသဵင်ၸိူဝ်းၼႆႉ၊ ၸႂ်ႉပရူဝ်ႇၵရႅမ်ႇသေဢၢၼ်ႇလိၵ်ႈၸိူဝ်းၼၼ်ႉ။ မိူဝ်ႈတႄႇဢၼ်ၶဝ်လၢတ်ႈ မိူဝ်ႈဢွၼ်တၢင်းၼၼ်ႉတႄႉ ပိူၼ်ႈဢမ်ႇမီးၽႂ်ယုမ်ႇၶဝ်။ ပိူၼ်ႈဝႃႈမၼ်းယွင်ႇ ပဵၼ်ၵႂႃႇဢမ်ႇလႆႈ၊ ၵူၺ်းၼႃႇဝႃႈ ၶဝ်လႆႈပွင်သၢင်ႈမႃး ၵူႈၸိူဝ်ႉၵူႈလွင်ႈယဝ်ႉၸိူဝ်းၼႆႉ။ ၵူၺ်းၼႃႇဝႃႈ ပေႃးမႃးႁွတ်ႈထိုင် လွင်ႈဢၼ်ဝႃႈ ၵူၼ်းႁဝ်းၼႆႉ တေဢုပ်ႇၵၼ်လႆႈတင်းၵူၼ်းဢၼ်တၢႆၵႂႃႇၸိူဝ်းၼၼ်ႉၼႆ ၶဝ်ၵေႃႈၸင်ႇတွပ်ႇဝႃႈ ဝၼ်းတၢင်းၼႃႈမႃးၼၼ်ႉ ၵူၼ်းႁဝ်းတေမီးပရူဝ်ႇၵရႅမ်ႇဢၼ်မႂ်ႇမႂ်ႇ ဢၼ်တႃႇတေၵဵပ်းတီႈမၢႆတွင်း ဢွၵ်းဢေႃၵူၼ်းႁဝ်းၼၼ်ႉ တေလႆႈပႂ်ႉထႅင်ႈဢမ်ႇပေႃးႁိုင် ထႅင်ႈမွၵ်ႈ 30 ပီၼႆႉၵူၺ်း။ ၶဝ်တေဢဝ်တီႈမၢႆတွင်းၵူၼ်းႁဝ်းၼႆႉ သႂ်ႇၼႂ်းၶျိပ်ႉႁေယဝ်ႉၵေႃႈ ၶိုၼ်းဢဝ်ၶျိပ်ႉၼၼ်ႉၵႂႃႇပိုတ်ႇတီႈၼႂ်းၶွမ်း ၼႂ်းၵူၼ်းလဵၵ်းၸိူဝ်းၼႆႉ ႁႂ်ႈၶွမ်း ႁႂ်ႈၵူၼ်းလဵၵ်းၸိူဝ်းၼၼ်ႉႁဵတ်းၵၢၼ် မိူၼ်ၼင်ႇၵူၼ်းၵေႃႉၼၼ်ႉယင်းပႆႇတၢႆ။ မိူၼ်ၸိူင်ႉၼင်ႇသဵင်တင်းယၢမ်ႈၸိူဝ်းၼႆႉၵေႃႈ မိူၼ်ၵူၼ်းၵေႃႉၼၼ်ႉ။ ဢၼ်ၼႆႉၸွင်ႇတေပဵၼ်ၵႂႃႇလႆႈ ပႂ်ႉတူၺ်းၵႂႃႇၸွမ်းၵၼ်ဝၼ်းတၢင်းၼႃႈ။ ပေႃးမိူၼ်ၸိူင်ႉဢၼ်ပဵၼ်သႂ်ႇၶျိပ်ႉၼႆတႄႉ ဢၼ်ႁဝ်းၵဵပ်းၽဵင်းၵဵပ်းႁၢင်ႈၸိူဝ်းၼၼ်ႉၵေႃႈ လႆႈဝႃႈမီးသၢႆငၢႆဝႆႉလူင်ႈၼႃႈယဝ်ႉၼေႃႈ။ ယဝ်ႉၵေႃႈ ႁဝ်းၵႂႃႇထွမ်ႇၸွမ်းၵၼ်ထႅင်ႈ ၶေႃႈထီႉႁူၵ်း။ ၵူၼ်းႁဝ်းၼႆႉ တေလၢတ်ႈတေႃႇၵၼ်လႆႈ လူၺ်ႈဢမ်ႇတၢပ်ႈလူဝ်ႇၸႂ်ႉသဵင် ဢၼ်ႁဝ်းလၢတ်ႈတေႃႇၵၼ်ၼႆႉ ႁဝ်းၸႂ်ႉၸႂ်ႁေလၢတ်ႈတေႃႇၵၼ်ၵူၺ်းဝႃႈၼႆ။ ၸႂ်ႉဢႃႇယုင်ႇ တူၺ်းၼႃႈၵၼ်ႁေၵူၺ်းၵေႃႈႁူႉဝႃႈ ၵူၼ်းၵေႃႉၼၼ်ႉဝူၼ်ႉသင် ၵူၼ်းၵေႃႉၼၼ်ႉႁဵတ်းသင်ၼႆ တူၺ်းၼႃႈၵၼ်ၵူၺ်းၵေႃႈႁူႉဝႃႈ။ ယွၼ်ႉပိူဝ်ႈဝႃႈ ၶျိပ်ႉၼႆႉ မီးၼႃႈတီႈတႃႇတေၵဵပ်းၶေႃႈမုၼ်း ႁေယဝ်ႉၵေႃႈ တႃႇတေတၢဝ်ႇလူတ်ႇၶေႃႈမုၼ်းၸိူဝ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၵေႃႉၼိုင်ႈလႄႈၵေႃႉၼိုင်ႈ တေႁူႉပၢႆးဝူၼ်ႉၵၼ် တေႁၼ်ပၢႆးဝူၼ်ႉၵၼ် ဢမ်ႇဝႃႈတေႁဵတ်းသင်ၼႆၵေႃႈ ႁူႉတၼ်းၵၼ်ယူႇတႃႇသေႇ။ ပေႃးပဵၼ်မႃးၸိူင်ႉၼင်ႇတႄႉ ၼႃႇလီႇၵူဝ်ႇတႄႉ ဝၼ်းတၢင်းၼႃႈၼႆႉ။ ၵူၺ်းၼႃႇ ၼႂ်းၼၼ်ႉ ၼႂ်းၶေႃႈလီၵေႃႈ တိုၼ်းမီးၶေႃႈသေ ပဵၼ်လွင်ႈထမ်ႇမတႃႇၶႃႈၼေႃႈ။ ၶေႃႈလီမၼ်းသမ်ႉ မိူၼ်ၸိူင်ႉၼင်ႇ ဢူၺ်းၵေႃႉႁဝ်းၶဝ် ၶႂ်ႈမေႃၵႂၢမ်းဢင်းၵိတ်ႉၼႆ ငၢႆႈငၢႆႈလူမ်လူမ်ၵူၺ်း။ မိူၼ်ၸိူင်ႉၼင်ႇ ႁဝ်းၶႂ်ႈႁူႉဢၼ်ၼၼ်ႉ ႁဝ်းၶႂ်ႈႁၼ်ဢၼ်ၼႆႉၼႆ ႁဝ်းၵေႃႈဢဝ်ၶေႃႈမုၼ်းမၼ်းသႂ်ႇၵႂႃႇၼႂ်းၼၼ်ႉ ၼႂ်းၶျိပ်ႉဢၼ်ၼၼ်ႉ။ မိူၼ်ၸိူင်ႉၼင်ႇ ႁဝ်းလူင်းလိၵ်ႈလူင်းႁၢင်ႈ ၼႂ်းၾူၼ်းၸိူဝ်းၼၼ်ႉယဝ်ႉ။ ၶႂ်ႈမေႃၵႂၢမ်းဢင်းၵိတ်ႉၼႆၵေႃႈ လူင်းပရူဝ်ႇၵရႅမ်ႇဢင်းၵိတ်ႉ ၼႂ်းၶျိပ်ႉဢၼ်ၾင်ယူႇၼႂ်းတူဝ်ၵူၼ်းႁဝ်းၼၼ်ႉ။ ႁဝ်းၵေႃႈတေလူင်းလူင်းလႅၼ်ႇလႅၼ်ႇ ဢမ်ႇတၢပ်ႈလူဝ်ႇသွၼ် ဢမ်ႇတၢပ်ႈလူဝ်ႇၶိုၼ်ႈႁူင်းႁဵၼ်းယဝ်ႉ မိူၼ်ၼၼ်တႄႉ။ လႄႈ ၶေႃႈထီႉႁႃႈ လိူဝ်ႁေဝႃႈ ၵူၼ်းႁဝ်းၼႆႉ ႁဵတ်းၶျိပ်ႉဢွၵ်ႇမႃးဝႆႉလႆႈယဝ်ႉ ဢဝ်သႂ်ႇဝႆႉၼႂ်းဢွၵ်းႁဝ်းလႆႈယဝ်ႉၼၼ်ႉ ၵူၼ်းႁဝ်းၼႆႉ တေပွင်သၢင်ႈလႆႈ ၵူၼ်းလဵၵ်းတူဝ်လဵၵ်ႉလဵၵ်ႉ ပုၼ်ႈတႃႇၵုမ်းထိင်းပၢႆးယူႇလီဝၼ်းတၢင်းၼႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းဢမ်ႇယူႇလီၵိၼ်ဢမ်ႇဝၢၼ်ၼႆၵေႃႈ ဢဝ်ၵူၼ်းလဵၵ်းတူဝ်လဵၵ်ႉလဵၵ်ႉၼၼ်ႉ သမ်ႉလူင်းၵႂႃႇၼႂ်းသဵၼ်ႈလိူတ်ႈႁဝ်း ပုၼ်ႈတႃႇၵႂႃႇၶဝ်ႈယႃႉပႅတ်ႈ ဢၼ်ဝႆးရတ်ႉဢၼ်ယူႇၼႂ်းသဵၼ်ႈလိူတ်ႈ ၼႂ်းတူဝ်ၼႂ်းၶိင်းႁဝ်းၸိူဝ်းၼၼ်ႉ မၼ်းတေၶဝ်ႈၵႂႃႇတိုၵ်းပႅတ်ႈ ယႃႉပႅတ်ႈလွင်ႈဢမ်ႇလီ ၼႂ်းတူဝ်ၼႂ်းၶိင်းၸိူဝ်းၼၼ်ႉ မိူၼ်ၸိူင်ႉၼင်ႇ မၼ်းလိူဝ်လိူတ်ႈလိူဝ်ဝႃႈၸိူဝ်းၼၼ်ႉ မၼ်းတေၵႂႃႇယႃႉပႅတ်ႈ မိူၼ်ၸိူင်ႉၼင်ႇ သႅဝ်းမလႅင်းဝႃႈၸိူဝ်းၼၼ်ႉ။ ပေႃးပဵၼ်ၸိူင်ႉၼင်ႇၼႆတႄႉ ဝၼ်းတၢင်းၼႃႈမႃး ဢမ်ႇတၢပ်ႈလူဝ်ႇၵူဝ်သင်ယဝ်ႉ ၶႂ်ႈၵိၼ်သင်ၵေႃႈ ဢဝ်ၸိူင်ႉၼင်ႇၸႂ်ဝႃႈ ပေႃးၼၼ်တႄႉ။ ၶေႃႈထီႉသီႇ ပထႃႇၼႃႇထိပတိ ၸွမ်ၸိုင်ႈပူႇတိၼ်ႇ တေလႆႈမႃးၽွင်းငမ်းၵမ်ႇၽႃႇ ဢၼ်ၼွတ်ႉတြႃႇတႃႇမုတ်ႉ ၶၢတ်ႈလၢမ်းဝႆႉတၢင်းၼႃႈၼၼ်ႉ။ ယဝ်ႉၵေႃႈ ပႃႈဝၢၼ်ႈၵႃႉ ဢၼ်ဝႃႈၵေႃႈ ယၢမ်ႈၶၢတ်ႈလၢမ်းဝႆႉမိူၼ်ၵၼ်။ မိူၼ်ၸိူင်ႉၼင်ႇ မိူင်းသူဝ်ႇဝီႇယႅတ်ႉ တေလူမ်ႉၸူမ်ၼႆၼၼ်ႉ ႁူင်းၵၢၼ်လူင်ၼိဝ်းဝိဝ်း တေတႅၵ်ႇလႅဝ် လႄႈ လွင်ႈတၢႆၶွင် သတႃႇလိၼ်း လွင်ႈႁိူဝ်းလူင်ဢမေႇရိၵၢၼ်ႇ တေလူႉၵွႆၼႆၼၼ်ႉ လႄႈ လွင်ႈၽေးႁၢႆႉလူင်ၼႂ်းၵမ်ႇၽႃႇၸိူဝ်းၼႆႉ လွင်ႈသုၵ်ႉသၵ်ႉ တီႈမိူင်းၵဝ်းလီၼိူဝ်ၸိူဝ်းၼၼ်ႉ ထုၵ်ႇၶၢတ်ႈလၢမ်းဝႆႉႁေ ၸႂ်ႈမၢၼ်ႇမႅၼ်ႈတႄႉတႄႉ။ ဢွၼ်တၢင်းမႄႈထဝ်ႈၼႆႉ တေတၢႆၵႂႃႇၼၼ်ႉ မႄႈထဝ်ႈၼႆႉ ယၢမ်ႈၶၢတ်ႈလၢမ်း လွင်ႈပၢင်တိုၵ်း။ လွင်ႈပၢင်တိုၵ်းဢၼ်ၼႆႉ ၶဝ်ဝႃႈပဵၼ်ပၢင်တိုၵ်း ၼႂ်းၵႄႈၵၢင်ရတ်ႉသျႃး လႄႈ ယူႇၶရဵၼ်း ဝၼ်းမိူဝ်ႈၼႆႉ။ ၶၢတ်ႈလၢမ်းဝႆႉဝႃႈ ဝၢႆးႁေသုတ်းသဵင်ႈပၢင်တိုၵ်း သိုၵ်းယူႇၶရဵၼ်းၼႆႉယဝ်ႉ ဢၼ်ပဵၼ်လုင်းပူႇပူႇတိၼ်ႇၼႆႉ တေလႆႈမႃးၽွင်းငမ်းၵမ်ႇၽႃႇ ဢၼ်ၸိုဝ်ႈႁွင်ႉဝႃႈ Lord of the World။ ရတ်ႉသျႃးတေမႃးယိုင်ႈယႂ်ႇတႅၼ်း သႁရတ်ႉဢမေႇရိၵႃး ပဵၼ်ပေႃႈၶွင်ၵူၼ်းတင်းၵမ်ႇၽႃႇ ဝႃႈၼႆ။ ၵူၺ်းၼႃႇဝႃႈ မၢင်ၵေႃႉၵေႃႈဝႃႈ ပူႇတိၼ်ႇတေၺႃးၵူၼ်းၽၢႆႇတၢင်းၼႂ်းၶဝ် လၵ်ႉၶႃႈတၢႆ။ လွင်ႈၶၢတ်ႈလၢမ်းၸိူဝ်းၼႆႉ ဢမ်ႇၶႂ်ႈႁႂ်ႈမၼ်းပဵၼ်တႄႉၼေႃႈ။ ၶၢတ်ႈလၢမ်းဢၼ်လႂ်ဢမ်ႇလႂ်ၵေႃႈ ပဵၼ်လွင်ႈၽေးႁုၵ်ႉႁၢႆႉလၢႆလၢႆ။ ၵူၺ်းၼႃႇဝႃႈ ၶေႃႈတီႈလီ ဢၼ်ပႃႈထဝ်ႈၼႆႉ ၶၢတ်ႈလၢမ်းဝႆႉၼၼ်ႉ မီးထႅင်ႈ။ ၶေႃႈထီႉသွင် ၵူၼ်းၼႂ်းၵမ်ႇၽႃႇႁဝ်းၼႆႉ တေၵိူတ်ႇၶိုၼ်ႈမႃးလႆႈလူၺ်ႈ ဢမ်ႇလူဝ်ႇလႆႈၸႂ်ႉတွင်ႉၶွင်ၽူႈယိင်း။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ တေၵိူတ်ႇၶိုၼ်ႈမႃးလႆႈလူၺ်ႈ ၼႂ်းတိူၵ်ႈလႅပ်ႈ။ တိူၵ်ႈလႅပ်ႈဢၼ်ၼႆႉ ႁဝ်းၶႂ်ႈႁႂ်ႈလွၼ်ႉႁဝ်း ၼႃႈတႃမိူၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈၵႂႃႇလိူၵ်ႈဢဝ်ၵေႃႉလဵဝ်ၵူၺ်း။ လွင်ႈဢၼ်ၶၢတ်ႈလၢမ်းဢၼ်ၼႆႉ ၽူႈလဵပ်ႈႁဵၼ်းၶဝ်ဝႃႈ ပဵၼ်ၵႂႃႇလႆႈယူႇ ဝႃႈၼႆ။ ႁၢင်ႈလႆႈႁၼ်ယူႇၼႂ်းၶၢဝ်ႇ မိူဝ်ႈပီ 2020 ၼႆႉ ၽူႈယိင်းၵေႃႉၼိုင်ႈ မၼ်းႁူႉဝႃႈ မၼ်းတေဢမ်ႇမီးလုၵ်ႈလႆႈယဝ်ႉ။ ယွၼ်ႉပိူဝ်ႈဝႃႈ မၼ်းၼၢင်းတေပဵၼ်မရဵင်း၊ ပေႃးဝႃႈသမ်ႉယႃၶႃမရဵင်းယဝ်ႉ မၼ်းတေဢမ်ႇၸၢင်ႈမီးလုၵ်ႈလႆႈၼႆ ၶဝ်ၸင်ႇၵႂႃႇလႆႈဢဝ် လၢင်းၶႆႇၼႂ်းတူဝ်မၼ်း သႂ်ႇၼႂ်းႁွင်ႈလႅပ်ႈ။ ႁွင်ႈလႅပ်ႈၼႆႉၵေႃႈ မၼ်းပဵၼ်မိူၼ်ၸိူင်ႉၼင်ႇဝႃႈ တွင်ႉၽူႈယိင်းပွမ်ၼၼ်ႉ ၸႂ်ႉဢၼ်ၼၼ်ႉမၢၼ်ႈတႅၼ်းႁေၵေႃႈ မီးလွၼ်ႉမႃးလႆႈ။ မိူဝ်ႈပီ 2022 ၼႆႉၵေႃႈ တီႈမိူင်းယေႃးရမၼ်ႇပုၼ်ႉ ၶဝ်သၢင်ႈၶိူင်ႈဢၼ်မႂ်ႇမႃးလႆႈ မိူၼ်ၸိူင်ႉၼင်ႇ ၶိူင်ႈတီႇၵျီႇတႄႇ တႃႇတေမၢၼ်ႈတႅၼ်းၵူၼ်းၼၼ်ႉ ဢၼ်ၼႆႉၵေႃႈဝႃႈႁဵတ်းလႆႈယဝ်ႉၼႆ ၵူၼ်းတႄႉလူၼ်ႉၵမ်ႇၽႃႇပွၵ်ႈၼႆႉဢေႃႈၵႂႃႇ။ လွင်ႈၶၢတ်ႈလၢမ်းဢၼ်ထီႉသွင်ပွၵ်ႈၼႆႉ ထၢင်ၶီႈႁၵ်ႉသႃမၢၵ်ႇႁႅင်း ဢမ်ႇၼၼ်ႁွင်ႉမရဵင်း။ ပေႃးထွမ်ႇတူၺ်းလွင်ႈၶၢတ်ႈလၢမ်းဢၼ်ၼႆႉၵေႃႈ မၼ်းမိူၼ်ၼင်ႇၵူၼ်းယွင်ဝႆႉ။ ၵူၺ်းၼႃႇဝႃႈ လွင်ႈၶၢတ်ႈလၢမ်းၼႆႉ ႁဝ်းၵေႃႈၶႂ်ႈႁႂ်ႈပဵၼ်ၼေႃႈ။ ပေႃးဝႃႈပွင်သၢင်ႈမႃးလႆႈတႄႉ ၶႅၼ်းၼႃႇၵႃႈၼႆႉ ၶႅၼ်းမႃးၵႃႈ။ ၽူႈၵေႃႉဢၼ်ၶၢတ်ႈလၢမ်းဢၼ်ၼႆႉ ပဵၼ်ၵူၼ်းၶိူဝ်းယီႈပုၼ်ႇ ၸိုဝ်ႈႁွင်ႉဝႃႈ မိတ်ႉၸေႇသျိူဝ်ႇ။ ၽူႈၶၢတ်ႈလၢမ်းၵေႃႉၼႆႉ ၵတ်ႉၶႅၼ်ႇလူၺ်ႈၽၢႆႇပၢႆးယူႇလီ ဝၼ်းတၢင်းၼႃႈၵူၼ်းႁဝ်းၼၼ်ႉ ၶဝ်ၸင်ႇလႆႈဝူၼ်ႉလႄႈ ၶၢတ်ႈလၢမ်းလႄႈ တင်းပွင်သၢင်ႈႁဵတ်းဝႆႉ ယိူင်းဢၢၼ်းတႃႇတေတိုၵ်းပႅတ်ႈမရဵင်း ၼႂ်းတူဝ်ၵူၼ်းႁဝ်းလူၺ်ႈ ၸႂ်ႉၵဝ်ႉငဝ်ႈၵႄႈၶႆ တင်ႈတႄႇပၼ်ႁႃတူၼ်ႈတူၼ်ႈမၼ်း။ ၵူၼ်းႁဝ်းၼႆႉ သင်ၸိူဝ်ႉဝႃႈပဵၼ်မရဵင်းၼႆ မၼ်းတေလႆႈၸႂ်ႉၶၢဝ်းယၢမ်းပဵၼ်သိပ်းသိပ်းပီ ၸင်ႇတေႁူႉဝႃႈ ၸဝ်ႈၵဝ်ႇၼၼ်ႉပဵၼ်မရဵင်းဢၼ်ဝႃႈၼၼ်ႉ။ ၵူၼ်းႁဝ်းၼႆႉ ၶီႈၵူႈဝၼ်းၼၼ်ႉၼေႃႈ ပေႃးၶီႈလူင်းၵႂႃႇၼႆ မၼ်းတေႁၼ်ဝႃႈ ၶီႈၵူၼ်းႁဝ်းၼၼ်ႉ တေမီးသၢႆမရဵင်း ၸိူဝ်ႉမရဵင်းၼႆ ထၢင်ၶီႈဢၼ်ၼၼ်ႉ မၼ်းတေၸႅတ်ႈထတ်းႁၼ် ပေႃးထတ်းႁၼ်တင်ႈတႄႇမၼ်းဢဝ်ၼႆ ႁၵ်ႉသႃလႆႈၵမ်းလဵဝ်ၼၼ်ႉၼႃႇ။ မၼ်းတေၶႅၼ်းၸႂ်လႄႈသေ ၵၢပ်ႈပၢၼ်ၼႆႉ ၵၢပ်ႈပၢၼ်ၼႆႉ ပေႃးဝႃႈႁၵ်ႉသႃမရဵင်းၼႆ ပိူၼ်ႈတေလႆႈသိတ်ႇယႃႈ ဢၼ်ဝႃႈၶီႇမူဝ်ႇၼၼ်ႉ ၶဝ်ႈၵႂႃႇတင်းတူဝ်။ ပေႃးႁၵ်ႉသႃမရဵင်းၼႆၵေႃႈ မိူၼ်တင်းဝႃႈ ယႃႉပၢႆးယူႇလီတူဝ်ၵဝ်ႇတင်းမူတ်းဢႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးထိုင်ပၢၼ်ၼၼ်ႉတႄႉ မၢၵ်ႇႁႅင်းမရဵင်းပဵၼ်တီႈလႂ်ၼႆၵေႃႈ ယႃၵႃႈတီႈၼၼ်ႈၵူၺ်း၊ သိတ်ႇယႃႈၶဝ်ႈၵႂႃႇၵႃႈတီႈၼၼ်ႈၵူၺ်း။ ဝူၼ်ႉဝႃႈ လွင်ႈၸိူဝ်းၼႆႉတႄႉ ဢၢပ်ႈတေပဵၼ်ၵႂႃႇလႆႈ ဝၼ်းတၢင်းၼႃႈမႃး။ လွင်ႈၶၢတ်ႈလၢမ်းဢၼ်ထီႉၼိုင်ႈ ၵူၼ်းၼင်ႇၵၼ် တေၵိၼ်ၼိူဝ်ႉၵၼ်ၶိုၼ်း။ ၼွတ်ႉရႃႇတႃႇမုတ်ႉ ပဵၼ်ၽူႈၶၢတ်ႈလၢမ်းဝႆႉဝၼ်းၼၼ်ႉ မိူဝ်ႈ 400 ပီပူၼ်ႉမႃးပုၼ်ႉ တေမီးပၢင်တိုၵ်းယႂ်ႇလူင်ၼႂ်းၵမ်ႇၽႃႇၼႆႉ ႁဵတ်းႁႂ်ႈၵူၼ်းႁဝ်းဢမ်ႇမီးၶဝ်ႈၼမ်ႉတၢင်းၵိၼ် တႃႇတေၸႂ်ႉတိုဝ်း ႁဵတ်းႁႂ်ႈထိုင်တီႈပေႃးလႆႈၵိၼ်ၼိူဝ်ႉၵၼ်ၸိူဝ်းၼႆႉ။ ၼႂ်းလိၵ်ႈပိုၼ်ၽၢဝ်ႇၸိူဝ်းၼၼ်ႉၵေႃႈဝႃႈ ဢမ်ႇၼၼ်ဝႃႈလႃႈၵေႃႈ ပဵၼ်ပၢင်တိုၵ်းယူႇၶရဵၼ်းလႄႈရတ်ႉသျႃးၼႆႁိုဝ်။ ၵမ်ႈၽွင်ႈၵေႃႈဝႃႈ မၼ်းမိူၼ်ၸိူင်ႉၼင်ႇ ဢႅပ်ႉၾရိၵႃႇၸိူဝ်းၼႆႉ မၼ်းတိုၼ်းၶၢတ်ႇ ဢိုပ်းယၢၵ်ႈၽၢႆႇၶဝ်ႈၼမ်ႉတၢင်းၵိၼ်ၼၼ်ႉ သမ်ႉပေႃးႁိုင်ယဝ်ႉ ဢမ်ႇၼၼ်ၵေႃႈ တေပဵၼ်ပွတ်းၸိူဝ်းပုၼ်ႉၵေႃႈ ပဵၼ်ၵႂႃႇလႆႈ။ ယွၼ်ႉပိူဝ်ႈ ဢႅပ်ႉၾရိၵၢၼ်ႇၸိူဝ်းၼႆႉၵေႃႈ မၼ်းၵေႃႈပဵၼ်မႃးႁိုင်ယဝ်ႉ ပေႃးလႆႈမွၵ်ႈ 10 ပီၸိူဝ်းၼႆႉယဝ်ႉ။ ယဝ်ႉ တႆးၵေႃႉၶဝ်ဝူၼ်ႉဝႃႈ တေပဵၼ်ၸိူင်ႉႁိုဝ်လႃႇ။ ၸၼ်ႉတေႃႈ ယႃႇလိုမ်း ၶွမ်ႇမႅၼ်ႉမႃးၼႄၵၼ်ၶႃႈၼႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ မႂ်ႇသုင်ၶႃႈ ပၢႆႉပၢႆး မွၼ်းမွၼ်းၶႃႈ။